မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လုင်းသြႃႇၶူးမိူင်းလီ ဢွၵ်ႇမႃးတူၺ်းပၼ် မၢႆၽူင်း မၢႆၸၢၵ်ႈလၢတ်ႈ ၼႃႈ မၢႆၽူင်း မၢႆၸၢၵ်ႈလၢတ်ႈ ဢွၵ်ႇမႃးတူၺ်းပၼ်ၶႃႈ ၼႃႈ။ သႂ်ႇသိူဝ်ႈမႂ်ႇၼႃႈ သႂ်ႇသိူဝ်ႈမႂ်ႇ ပေႃးသိုဝ်ႉလႆႈ တူဝ်ၼပ်ႉ သီႇတူဝ်ၼႆႉၵေႃႈ လီယဝ်ႉဢႃႈ။ ၼႂ်းမၢႆၽူင်းႁဝ်းၼၼ်ႉ ပေႃးမီးသီႇတူဝ်ၼႆႉၵေႃႈ ပဵၼ်ၵူၼ်းမီးငိုၼ်းၼမ်ဢႃႈၼႃႈ၊ ပဵၼ်ၵူၼ်းမီးငိုၼ်းၼမ်ဢႃႈၼႆ။ ၼႆႉ 8289 8289 ၼႆႉသမ်ႉ 8789 မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင် ၸိုဝ်ႈဝႃႈၼႆ သႅင်ဢွင်ႇၼႆႁႃႉ၊ သႅင်ဢွင်ႇ မွၵ်ႇမႆႇၼႆႁႃႉ၊ ၸၢႆးၸၢႆးၼႆၼေႃႈ၊ ၶိူဝ်းတႆးႁႂ်ႈၶိုၼ်ႈယႂ်ႇၼေႃႈ၊ เธอก็เหงา ၼႃႇ เธอก็เหงา เธอก็เหงา เขาก็รัก ၸၢႆးတႆး ၼႃႇ သႅင်ဢွင်ႇ မွၵ်ႇမႆႇ မႂ်ႇသုင်ၶႃႈ။ เธอก็เหงา เขาก็รัก မႂ်ႇသုင်ၶႃႈ သြႃႇၶူးမိူင်းလီ ၼႃႇ เธอก็เหงา ฉันก็เหงา လိူၼ် လိူၼ် တႆး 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 ၼႃႇ မႂ်ႇသုင်ၶႃႈ ယိင်းၶမ်း ၼႃႇ မႂ်ႇသုင်ၶႃႈ မၢဝ်ႇတႆး ၼႃႇ မႂ်ႇသုင်ၶႃႈ ၼၢင်းလိုၼ်း ၼႃႇ မႂ်ႇသုင်ၶႃႈ ၸၼ်ႁွမ် ႁိူၼ်းၵႅဝ်ႈ ၼႃႇ ၸၼ်ႁွမ် ႁိူၼ်းၵႅဝ်ႈ 623 013 797 ၼႆႉတႄႉ ဢမ်ႇလီ မၼ်းဢမ်ႇလီၶႃႈ မၼ်းဢမ်ႇလီ 30 ၼႆႉ ၸႂ်ႁဝ်းၼႆႉၼႃႇ ၵမ်ႉၵတ်းၵမ်ႉမႆႈၼေႃႈ။ တၢင်းလၢတ်ႈႁဝ်းၵေႃႈ လၢတ်ႈသင်ၵေႃႈ ပိူၼ်ႈထွမ်ႇ၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း၊ လၢတ်ႈသင်ၵေႃႈ ပိူၼ်ႈဢဝ်ၼႃႇ 30 ၼႆႉၼႃႇ။ တၢင်းလၢတ်ႈတၢင်းၸႃၵေႃႈ ဢမ်ႇမီးဢမ်းၼၢတ်ႈ၊ တၢင်းႁဵတ်းတၢင်းသၢင်ႈၵေႃႈ ဢမ်ႇဢွင်ႇ၊ ၸႂ်ၵေႃႈ ဢမ်ႇၼိမ်ၼႃႇ။ 30 ၼႆႉ မၼ်းလီ။ ပေႃး 01 သမ်ႉပဵၼ် ႁူဝ်ၸဵပ်း ႁူဝ်ဢူးယဵၼ်း ႁူဝ်ၸဵပ်း ႁူဝ်ၶႆႈၼႃႇ။ ပေႃး 13 သမ်ႉ ၸႂ်မႆႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်းၼႃႇ။ ပေႃး 37 သမ်ႉ ၺႃးၵႃးၽႃႇ လူတ်ႉၽႃႇ၊ ပေႃးၵႂႃႇႁူင်းယႃသမ်ႉ သြႃႇဝုၼ်ႇၶဝ် ဢဝ်မိတ်ႈၽႃႇ ဢဝ်ၽႃႉၽႃႇ။ ပေႃး 37 73 သမ်ႉ ၺႃးပိူၼ်ႈၽႃႇ။ ယဝ်ႉၵေႃႈ ၵေႃႉၼႆႉတႄႉ ၶႅမ်ႉမႃးၼႆႉတႄႉ ၵေႃႉၼႆႉၶႅမ်ႉမႃး 628 326 652 ဢၼ်ၼႆႉၶႅမ်ႉမႃးၼႆႉ။ 062 832 6526 ဢၼ်ၼႆႉၶႅမ်ႉၶႃႈယဝ်ႉ ၶႅမ်ႉတႄႉတႄႉၶႃႈယဝ်ႉ။ တင်ႈတႄႇမိူဝ်ႈၼႆႉၵႂႃႇၼႆႉ ပေႃးၽႂ်မႃးသိုဝ်ႉမၢႆၽူင်း ပေႃးၽႂ်မႃးသိုဝ်ႉမၢႆၸၢၵ်ႈလၢတ်ႈ တီႈသြႃႇၶူးမိူင်းလီ လုင်းသြႃႇၶူးမိူင်းလီ တေထႅမ်ပၼ်ၼႆႉ ထႅမ်ပၼ်ၼိုင်ႈတူဝ် ထႅမ်ပၼ်ၶွင်ထႅမ်သိူဝ်ႈၼိုင်ႈတူဝ်ၼႃႇ။ ပေႃးသိုဝ်ႉၼိုင်ႈသိမ်း ထႅမ်ၼိုင်ႈတူဝ်၊ ပေႃးသိုဝ်ႉသွင်သိမ်းၵေႃႈ ထႅမ်သွင်တူဝ်။ 063 517 ဢၼ်ၼႆႉတႄႉ 70 ဢၼ်ၼႆႉဢမ်ႇလီ။ 061 807 7013 ဢၼ်ၼႆႉၵေႃႈဢမ်ႇလီ။ 80 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ 70 ၵေႃႈဢမ်ႇလီ၊ 13 ၵေႃႈဢမ်ႇလီၼႃႇ။ မႃးသိုဝ်ႉတီႈၶူးမိူင်းလီလႄႈ ပေႃးသိုဝ်ႉမၢႆၽူင်းတီႈသြႃႇၶူးမိူင်းလီၼႆႉ လႆႈၶွင်ထႅမ်သိူဝ်ႈၼိုင်ႈတူဝ်ၼႃႇ၊ ထႅမ်မၼ်းသိူဝ်ႈၼိုင်ႈတူဝ်ၼႆႉၼႃႇ။ သႂ်ႇဝိူဝ်းႁင် သႂ်ႇဝိူဝ်း M ၼႆႉ ဝိူဝ်း L ၼႆႉ ဝိူဝ်း S ၼႆႉၼႃႇ၊ ထႅမ်ပၼ်ၼိုင်ႈ ထႅမ်ပၼ်သိူဝ်ႈၼိုင်ႈတူဝ် ၼိုင်ႈတူဝ်ၼႃႇ။ ပေႃးမႃးသိုဝ်ႉမၢႆၽူင်းလီတီႈႁဝ်းၼႆႉ ထႅမ်ပၼ်သိူဝ်ႈတူဝ်ၼႃႇ။ ၸၢမ်မွၼ်း လႃႈသဵဝ်ႈ 087 7276 756 ဢၼ်ၼၼ်ႉတႄႉဢမ်ႇလီၶႃႈ။ ၸၢမ်မွၼ်း လႃႈသဵဝ်ႈၼႆႉ မၢႆၽူင်းဢမ်ႇလီ။ 094 6477 891 ဢၼ်ၼႆႉတႄႉလီယဝ်ႉဢႃႈ။ 789 ၼႆႉၼႆႉ 789 789 ၼႃႇ ၶႅမ်ႉဢႃႈၼႃႇ။ 789 လႄႈ ပေႃးၶႂ်ႈလီတႄႉတႄႉ ပိူၼ်ႈဢဝ် 8789 ၼႃႇ၊ 8789။ သၢဝ်တႆး ၵေးၼမ်ႉၵုၼ်ႁဵင် ၼႃႇ၊ 094 8590 906 ဢၼ်ၼႆႉဢမ်ႇလီ သုၼ်ၼမ်ၼႃႇ။ 092 8584 298 ဢၼ်ၼႆႉလီၶႃႈ လီ။ ယၢၵ်ႇလႆႈၶႃႈ။ သိုဝ်ႉပိူဝ်းလႆႈ ပေႃးယၢၵ်ႇလႆႈၵေႃႈ ပေႃးသိုဝ်ႉပိူဝ်းတီႈပေႃႈသြႃႇၼႆႉ လႆႈထႅမ်ပၼ်ၼႆႉ ထႅမ်ပၼ်သိူဝ်ႈတူဝ်ၼႃႇ ၼႃႇ။ သိုဝ်ႉသိမ်းတီႈၼႆႈလႆႈၶႃႈ လႆႈသိုဝ်ႉၶဝ်ၵေႃႈ သၢဝ်တႆးၵေးသီး ၼႆၶႃႈလူး။ သၢဝ်တႆးၵေးသီး သၢဝ်တႆးၵေးၼမ်ႉႁဵၼ် သၢဝ်တႆးၵေးၼမ်ႉႁဵၼ် လႄႈၵေႃႈ ၸၢႆးပႃႉဝိၼ်း မႂ်ႇသုင်ၶႃႈ လုင်းသရႃႇ။ ပိူၼ်ႈလႆႈမၢႆၽူင်းလီဢႃႈလူး မိူဝ်ႈလဵဝ်ၼႆႉ ပိူၼ်ႈလႆႈမၢႆၽူင်းမင်းၵွၼ်းမႃးလူး ၼႃႇ။ မၢႆၽူင်းမင်းၵွၼ်းဢႃႈ မိူဝ်ႈဝႃးတႅမ်ႈၶိုၼ်ႈမႃးၼႃႇ။ 081 424 2861။ 81 ၼႆႉ မၼ်းလီၶႃႈ၊ 81 ၼႆႉ ၺႃးလႅၼ်ၼႃႇ၊ 81 ၼႆႉ ၺႃးပႅတ်ႉ ၺႃးလႅၼ်ၼႃႇ။ 81 ၼႆႉ ၺႃးပႅတ်ႉ ၺႃးလႅၼ်ၶႃႈဢေႃႈ၊ မၼ်းလီၶႃႈ။ 082 387 3025။ ဢၼ်ၼႆႉၵေႃႈ 73 ၼႆႉ မၼ်းလီၼႃႇ၊ ၺႃးၵႃးၽႃႇ လူတ်ႉၽႃႇၼႃႇ၊ 73 73 37 ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ၊ 30 ၼႆႉၵေႃႈ ဢမ်ႇလီ၊ 02 ၵေႃႈ ဢမ်ႇလီ၊ ဢၼ်ၼႆႉ မၼ်းလီ။ သၢဝ်တႆးၵေးၼမ်ႉႁဵၼ် 092 026 2281။ ဢၼ်ၼႆႉ မၼ်းလီၶႃႈ၊ ဢမ်ႇလီၶႃႈ ဢမ်ႇလီၶႃႈ။ 20 ၵေႃႈဢမ်ႇလီ၊ 02 ၵေႃႈဢမ်ႇလီ၊ 20 ၵေႃႈဢမ်ႇလီ၊ 81 ၵေႃႈဢမ်ႇလီ။ 20 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၼႃႇ။ ပဵၼ်သႆႈၵိင်ႇ ပဵၼ်ၼိူဝ်ႉငွၵ်ႈၶႃႈ ၸိူင်ႉၼႆ လႆႈၽႃႇၵေႃႈဝႃႈ 20 ၵေႃႈ ယႃႇပေၸႂ်ႉ။ 831 257732 ဢၼ်ၼႆႉမၼ်းလီ၊ 31 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ ဢၼ်ၼႆႉမၼ်းလီၶႃႈ။ ဢၼ်ၼႆႉဢမ်ႇလီ ဢၼ်ၼႆႉဢမ်ႇလီ။ 081 482 5293 ဢၼ်ၼႆႉတႄႉ မၼ်းမီး 81 ၼေႃႈ၊ 81 ၼႆႉမၼ်းလီၶႃႈ။ 81 ၼႆႉမၼ်းလီၶႃႈ၊ 81 ၼႆႉမၼ်းလီ။ မႂ်ႇသုင်ၶႃႈၼႃႇ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ 082 387 3025 ဢၼ်ၼႆႉမၼ်းလီၶႃႈ ဢမ်ႇလီ။ 30 ၵေႃႈဢမ်ႇလီ၊ 73 ၵေႃႈဢမ်ႇလီၼႃႇ။ 088 7780 479 ဢၼ်ၼႆႉတႄႉ မၼ်းလီၶႃႈ။ 80 ၼႆႉမၼ်းလီ၊ 04 ၵေႃႈမၼ်းလီ။ သၢမ်မွၼ်းလႃႈသဵဝ်ႈ 5030 7904 ဢူဝ်ႈ ဢမ်ႇလီသေဢိတ်းၶႃႈ၊ ဢဝ် 8 ၵမ်းလဵဝ်လႃႈ ဢမ်ႇလီ။ သၢမ်မွၼ်းလႃႈသဵဝ်ႈ မၼ်းလီသေဢိတ်းၼၼ်ႉၼႃႇ၊ ဢဝ် 8 ၵမ်းလဵဝ်ၼၼ်ႉၼႃႇ၊ မၼ်းလီသေဢိတ်းၶႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ 0 ပိူၼ်ႈဢဝ်တူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇ ဢဝ် 0 ဢဝ်တူဝ်လဵဝ်ၵူၺ်းၼႃႇ။ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးဝႃႈ 0 ၼႆႉ ႁဵတ်းႁႂ်ႈပဵၼ်ယေႃးၵႃႇၼႃႇ၊ ပဵၼ်ယေႃးၵႃႇၼမ်၊ ပဵၼ်ငိုၼ်းႁူဝ်ႈၼႃႇ၊ ပဵၼ်လူမ်းယွင်ႇၼႃႇ။ ပေႃးမီး 0 ၼႆႉ ယေႃးၵႃႇၼမ်ၼႃႇ၊ ငိုၼ်းႁူဝ်ႈ ယေႃးၵႃႇၼမ်ၼႃႇ၊ ပဵၼ်လူမ်းယွင်ႇ။ 094 809 3822 ဢၼ်ၼႆႉမၼ်းလီ၊ မၼ်းမီး 80 ၼႃႇ မၼ်းလီ၊ 80 မၼ်းလီလႄႈလႃႈ။ 065 762 6784 ဢၼ်ၼႆႉမၼ်းလီၶႃႈ။ 76 67 ၼႆႉ မူၺ်ႉလူင်ၶႃႈၼႃႇ၊ 76 67 ၼႆႉ မူၺ်ႉလူင်။ 094 373 9685 ဢၼ်ၼႆႉမၼ်းလီ၊ ပေႃးဝႃႈမၼ်းမီး 37 73 ၼႃႇ မၼ်းလီ၊ ဢဝ် 8 ႁႂ်ႈၼႃႇ။ လႄႈၵေႃႈ 093 1472 432 ဢၼ်ၼႆႉမၼ်းလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ၊ 978 368 5756။ ၸႂ်ႈ ၸႂ်ႈၵႃႈ ၸႂ်ႈၵႃႈၼၼ်ႉၼႃႇ။ ပေႃးၶႂ်ႈမၼ်းလီ ၸႂ်ႉပိူဝ်းသင်ၶႃႈ၊ ၸႂ်ႉပိူဝ်းသင်ႁႃႉ။ 424 5665 3663 2882 7887 5995 3993 1991 2992 ၸိူဝ်းၼႆႉ ပေႃးၸႂ်ႉၸိူဝ်းၼႆႉလီၼႃႇ။ လၵ်းတႄႉ 065 76 6784 ဢၼ်ၼႆႉမၼ်းလီ မၼ်းလီ ဢဝ် 8 ႁႂ်ႈလႃႈ ယႃႇပေၸႂ်ႉ။ 094 34 2789 ဢၼ်ၼႆႉမၼ်းလီ မၼ်းမီး 27 ဢႃႈ 27 ၼႆႉမၼ်းမီးငိုၼ်း 27 72 ၼႆႉမၼ်းမီးငိုၼ်း။ 099 3911 966 ဢၼ်ၼႆႉလီ ဢၼ်ၼႆႉလီ ဢၼ်ၼႆႉလီၶႃႈ။ ယူႇတီႈဝတ်ႉပႃႇပဝ်ႉၶႃႈ၊ ပေႃႈၶူးယူႇတီႈဝတ်ႉပႃႇပဝ်ႉ ၵဵင်းမႆႇၶႃႈ။ ပေႃႈၶူးယူႇတီႈဝတ်ႉပႃႇပဝ်ႉ ၵဵင်းမႆႇၶႃႈ။ ဢေႃႈ မႃးလႄႈ မွၵ်ႇ ၵွၼ်ႇမွင်းပႂ်ႉပီႈ မွၵ်ႇႁၢင်ႈလီ 828 859986 ဢၼ်ၼႆႉလီ ဢၼ်ၼႆႉလီၵူႈတူဝ်ၼႆႉလႄႈ ဢၼ်ၼႆႉမီးငိုၼ်းၼမ်ဢၼ်ၼႆႉလႄႈ 828 ၼႆႉမီးငိုၼ်းၼမ်ၵႄႈ 599 ဢၼ်ၼႆႉၵေႃႈလီ 998 ဢၼ်ၼႆႉၵေႃႈလွတ်ႈၽေးဢၼ်ၼႆႉ ဢူဝ်ႈ ဢၼ်ၼႆႉလီၵႄႈၼႆႉ မွၵ်ႇၵွၼ်ႇမွင်းပႂ်ႉပီႈ မွၵ်ႇႁၢင်ႈလီ ၸိုဝ်ႈၵေႃႈႁၢင်ႈလီၵႄႈလူး ၸိုဝ်ႈၵေႃႈႁၢင်ႈလီ မၢႆၽူင်းၵေႃႈလီ သၢဝ်တႆးထုင်ႉ သၢဝ်တႆးထုင်ႉႁႅင်း မီးတၢင်းႁၵ်ႉလီ ၼႃႇ သၢဝ်တႆးထုင်ႉႁႅင်း မီးတၢင်းႁၵ်ႉလီ ၼႃႇ သၢဝ်တႆးထုင်ႉႁႅင်း မီးတၢင်းႁၵ်ႉလီ 099 311 966 ဢၼ်ၼႆႉလီၶႃႈ ဢၼ်ၼႆႉလီ လီတႄႉတႄႉၼႆႉၼႃႇ 099 ဢၼ်ၼႆႉၵေႃႈ ၵႆႉပွၵ်ႈထီႇ 099 993 ၵေႃႈပွၵ်ႈထီႇ 939 ၵေႃႈပွၵ်ႈထီႇ 911 ၵေႃႈၸိုဝ်ႈသဵင်လီ 1966 ၵေႃႈလီၼႃႇ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၶွပ်ႈၶုၼ်းၶႃႈ ၼႃႇ ၵမ်းၼႆႉသမ်ႉမႃးထႅင်ႈ မၢဝ်ႇတႆး သႅၼ် မၢဝ်ႇတႆးသႅၼ်ဝီ 061 7627 547 ဢၼ်ၼႆႉဢမ်ႇလီ 76 ၵေႃႈဢမ်ႇလီ 27 ၵေႃႈဢမ်ႇလီ ဢၼ်ၼႆႉၼႃႇ 76 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ်ဢႃႉ 76 ၼႆႉ 27 ၼႆႉ မၼ်းသမ်ႉဢမ်ႇမီးငိုၼ်းၼႃႇ ပေႃး 37 73 သမ်ႉၺႃးၵႃးၽႃႇလူတ်ႉၽႃႇ 1881 သမ်ႉၺႃးလႅၼ် ၺႃးပႅတ်ႉ ၺႃးလႅၼ် ပေႃး 1331 သမ်ႉပဵၼ်ၵူၼ်းတေႃးသယႂ်ႇၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇၸႂ်ၵျၢမ်း မၼ်းမီးလၢပ်ႈၼႃႇ။ 061 376 7849 ဢၼ်ၼႆႉဢမ်ႇလီ 13 ၵေႃႈဢမ်ႇလီ 37 ၵေႃႈဢမ်ႇလီ 76 ၵေႃႈဢမ်ႇလီ ဢမ်ႇလီ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ 061 376 7849 ဢၼ်ၼႆႉမၼ်းဢမ်ႇလီၶႃႈ။ မိူင်းႁဝ်းၶႃႈလူး ယူႇတီႈလႂ်ၶႃႈ။ ႁဝ်းယူႇမိူင်းတႆး ႁဝ်းယူႇမိူင်းတႆး။ မိူင်းတႆး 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 မိူင်းတႆးလူင် မိူင်းတႆးလူင် ဝဵင်းပၢင်လူင်ၶႃႈ။ မွၵ်ႇၵွၼ်ႇမွင်းပႂ်ႉပီႈ မွၵ်ႇႁၢင်ႈလီၼႃႇ မႃးထႅင်ႈဢၼ်ၼၼ်ႉၼေႃႈ။ မိူဝ်ႈၵႆႈထၢမ်ဢမ်ႇၸႂ်ႈ 8288 59983 ဢၼ်ၼႆႉထၢမ်မိူဝ်ႈၵႆႈလူး မွၵ်ႇႁၢင်ႈလီ မွၵ်ႇၵွၼ်ႇမွင်းပႂ်ႉပီႈ မွၵ်ႇႁၢင်ႈလီ ထၢမ်မိူဝ်ႈၵႆႈဝႃႈ ႁၢင်ႈလီဢၼ်ၼႆႉ မၢႆၽူင်းၵေႃႈလီဢႃႉၼႃႇ ၸိုဝ်ႈၵေႃႈႁၢင်ႈလီ မၢႆၽူင်းၵေႃႈလီဢႃႉ။ ဢၼ်ၼႆႉသမ်ႉ ယွတ်ႈၶဵဝ်ၼုမ်ႇၼႃႇ 9255 033 022 ဢၼ်ၼႆႉမၼ်းလီ မၼ်းလီၶႃႈ 30 ၵေႃႈဢမ်ႇလီ 20 ၵေႃႈဢမ်ႇလီၶႃႈ ၼႃႇ မၼ်းလီ ဢဝ်ပႅတ်ႈႁႂ်ႈၼႃႇ။ သၢမ်မွၼ်းလႃႈသဵဝ်ႈ 062 9299 443 ၼႆႉၶႃႈ ဢၼ်ၼႆႉလီ ဢၼ်ၼႆႉ ဢၼ်ၼႆႉလီယဝ်ႉၶႃႈ လီယဝ်ႉၶႃႈ ပေႃႈမႄႈပီႈၼွင်ႉၶဝ် ၸႂ်ႉၵႂႃႇလႃႈၼႃႇ ၼႆႉတႄႉလီယဝ်ႉ လွတ်ႈၽေး လွတ်ႈၽေးယဝ်ႉၶႃႈ။ ဢၼ်ၼႆႉသမ်ႉ 062 868 314 ဢၼ်ၼႆႉဢမ်ႇလီ 31 ၼႆႉပဵၼ်ၵူၼ်း မၼ်းမီးလၢပ်ႈၼႃႇ တေႃးသယႂ်ႇ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ မၼ်းမီးလၢပ်ႈ ပေႃးႁေႃႈၵႃးၵေႃႈ ၵႆႉၵႂႃႇတမ်ပိူၼ်ႈ 3113 ၼႆႉမၼ်းလီ ဢၼ်ၼႆႉသမ်ႉ 882 625 392 ဢၼ်ၼႆႉလီဢႃႉ ဢၼ်ၼႆႉလီၶႃႈ ၼႆႉတႄႉ လီဢႃႉၶႃႈ လီဢႃႉၶႃႈ။ ဢၼ်ၼႆႉသမ်ႉ 065 743 264 ၵေႃႈၼႆၼႆႉ မၼ်းမီးလႂ် ငိုၼ်းမီးၵႃႈလႂ် တူဝ်ငိုၼ်းမၼ်း 326 ၼေႃႈ မဵတ်ႉတႃႇလီၼေႃႈ။ ၵေႃႈယဝ်ႉမၼ်း လီ လီ ၸႂ်ႉၵႂႃႇလႃႈၼႃႇ။ 326 ၼႆႉ မဵတ်ႉတႃႇလီၼႃႇ။ ပေႃးမီးမဵတ်ႉတႃႇၵေႃႈ မီးငိုၼ်းၵူၺ်းၼႆႉၼႃႇ။ ဢၼ်ၼႆႉသမ်ႉ 09261299934 ဢၼ်ၼႆႉမၼ်းလီ မၼ်းမီး 12 1221 ၼႆႉ မၼ်းလီၶႃႈၼႃႇ။ 12 ၼႆႉ တၢင်းႁၵ်ႉမၼ်းလီ ပိူၼ်ႈၵေႃႈဢမ်ႇႁၵ်ႉႁဝ်း၊ 12 ၼႆႉ တပႄးၵေႃႈဢမ်ႇႁၵ်ႉ မေးၵေႃႈဢမ်ႇႁၵ်ႉ ၽူဝ်ၵေႃႈဢမ်ႇႁၵ်ႉ တႆးၵေႃႉၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ။ 1221 ၼႆႉ မၼ်းလီၼႃႇ ပိူၼ်ႈႁၵ်ႉ။ 0814825293 ဢၼ်ၼႆႉ 1881 ပိူၼ်ႈၸႂ်ႉ 18 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 18 ၼႆႉ မၼ်းႁဵတ်း ႁဝ်းႁဵတ်းတၢင်းလီၵေႃႈ ပိူၼ်ႈႁၼ်၊ ႁဝ်းႁဵတ်းလီတေႃႇပိူၼ်ႈ ပိူၼ်ႈႁူႉၵျေးၸူးႁဝ်းၼႃႇ။ ႁဝ်းႁဵတ်းလီ ပိူၼ်ႈၵေႃႈဢမ်ႇႁၼ်လီႁဝ်း၊ ႁဝ်းႁဵတ်းတၢင်းလီၵေႃႈ ပိူၼ်ႈႁူႉၵျေးၸူးႁဝ်းၼႃႇ။ 81 ၼႆႉၼႃႇ ယႃႇပေၸႂ်ႉၼႃႇ ၺႃးပႅတ်ႉၺႃးလႅၼ်ၸွမ်း။ တႆးသၼ်လွႆလဵင်း တႆးသၼ်လွႆလဵင်း။ ဢူဝ်ႈ သၼ်လွႆလဵင်းၼႆႉ မီးတင်းမိူင်းတႆးပွတ်းႁွင်ႇ ပေႃးၼႆၼႆႉ တႆးလွႆလဵင်းဢႃႈၼႆႉ လွႆလဵင်းမိူင်းယႆ ပေႃးၼႆၼႆႉ မႃးၵႆၵႄႈ။ ဢၼ်ၼႆႉသမ်ႉ 0946298432 0946298432။ ငိုၼ်းမၼ်းမီးၼမ်ၼေႃႈ။ ၶႂ်ႈၸႂ်ႉၵေႃႈၸႂ်ႉလႃႈၼႃႇ၊ ပေႃးမီးငိုၼ်းၵေႃႈ သိုဝ်ႉလီၼေႃႈ။ တႆးသႅၼ်ဝီ လၵ်ႉၵႆႇၸူၼ်။ တႆးသႅၼ်ဝီ တႆးသႅၼ်ဝီ လၵ်ႉၵႆႇၸူၼ် ဝႃႈၼႃႇ။ 0942947175။ ၵႅဝ်ႈၼႃႇ ၵႅဝ်ႈလီ။ 099521279 ဢၼ်ၼႆႉတႄႉဢမ်ႇလီ၊ 21 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 27 ၵေႃႈဢမ်ႇလီၼႃႇ။ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉႁမ်ႉ ယွမ်းႁပ်ႉ ၶၢင်ႉသုတ်းထၢႆႉၼႃႇ။ ဢၼ်ၼႆႉသမ်ႉ รักแต่เธอ ไม่มีวันหยุด 0876615611 ဢၼ်ၼႆႉတႄႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 7667 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း တၢင်းႁၵ်ႉ ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ်ၼႃႇ။ 7667 ၼႆႉ ပိူၼ်ႈဝႃႈမူၺ်ႉလူင်ၼႃႇ ဢဝ်ပႅတ်ႈႁႂ်ႈၼႃႇ မၼ်းလီ။ ၼႆႉၶႃႈ 0882625392 ဢၼ်ၼႆႉလီဢေႃႈၶႃႈ ၼႆႉလီဢေႃႈ။ 09402479099 ဢၼ်ၼႆႉတႄႉ ဢမ်ႇလီၼေႃႈ ဢမ်ႇလီ ဢမ်ႇလီၶႃႈ။ 0853863662 ၵေႃႈၸႂ်ႉလႆႈၼႃႇ ၸႂ်ႉလႆႈ။ သၢဝ်တႆးၵေးၼမ်ႉႁႅၼ် 0624346078 ဢၼ်ၼႆႉဢမ်ႇလီ။ 60 ၼႆႉ ပိူၼ်ႈၸႂ်ႉၶႃႈ၊ 07 ၵေႃႈ ပိူၼ်ႈၸႂ်ႉ။ 60 ၼႆႉ ပိူၼ်ႈဢိမ်ႇ ပိူၼ်ႈဝိူဝ်ႇ ပိူၼ်ႈၸၢၼ်ႈၼႃႇ။ ႁဝ်းၵေႃႈ တၢင်းပဵၼ်ၼမ်ဢႃႈ 60 ၼႆႉ တၢင်းပဵၼ်ၵေႃႈၼမ် ငိုၼ်းၵေႃႈ ငိုၼ်းႁူဝ်ႈၼႃႇ။ 07 သမ်ႉပဵၼ်ယေႃးၵႃႇ ၶိုၼ်ႈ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  ၶႅင်ၶႅင် ပဵၼ်ၼဵတ်း ပဵၼ်ၼႃ ပဵၼ်တၢႆၽၢၵ်ႇၼႃႇ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ။ 062945207 ဢၼ်ၼႆႉတႄႉ မၼ်းလီ၊ 20 ၵေႃႈဢမ်ႇလီ၊ 07 ၵေႃႈဢမ်ႇလီၼေႃႈ။ ၵမ်းၼႆႉသမ်ႉ 0629150387 ဢၼ်ၼႆႉမၼ်းလီ၊ 50 ၵေႃႈဢမ်ႇလီ၊ 03 ၵေႃႈဢမ်ႇလီၼေႃႈ။ ၸၢႆးႁၵ်ႉၶိူဝ်း မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႅင်း လႅင်း မႂ်ႇ ႁႅင်း လႅင်း မႂ်ႇ ၼေႃႈ။ ႁႅင်း လႅင်း မႂ်ႇ။ ဢၼ်ၼႆႉသမ်ႉ 094 559 40722။ ဢၼ်ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 40 ၵေႃႈ ဢမ်ႇလီ၊ 07 ၵေႃႈ ဢမ်ႇလီ၊ 72 ၵေႃႈ ဢမ်ႇလီ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ မၼ်းမီးငိုၼ်းႁႂ်ႈတူဝ်ၼႃႇ မၼ်းမီးငိုၼ်း ဢဝ်ပႅတ်ႈႁႂ်ႈလႃႈ ဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ပိူၼ်ႈဢဝ်တူဝ်လဵဝ်ၵူၺ်း။ ပိူၼ်ႈႁႂ်ႈမီးငိုၼ်းၼႃႇ သိုဝ်ႉႁႂ်ႈမီးငိုၼ်း။ ပေႃးဢမ်ႇမီးငိုၼ်းၵေႃႈ ယႃႇပေဢဝ်ၼႃႇ။ သိုဝ်ႉဢၼ်မီးငိုၼ်းၼႃႇ ၼႃႇ။ မႂ်ႇသုင်ၶႃႈၼႆႉ တႆးဢူဝ်ႇၶေႇမႃးၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၼၢၼ်းမႃးၼႃႇ မၼ်းပေႃးတေလႆႈ 10 မူင်းဢေႃႈၼႃႇ ၼၢၼ်းမႃးၼႃႇ တႆးဢူဝ်ႇၶေႇႁဝ်းၼႆႉ ႁဵတ်းၵၢၼ်ႁဵတ်းငၢၼ်းၼႃႇၼေႃႈ ႁဵတ်းၵၢၼ်ႁေ မႃးဢၢပ်ႇၼမ်ႉႁေ မႃးၵိၼ်ၶဝ်ႈႁေၼေႃႈ။ မိူဝ်ႈၼႆႉ လိုမ်းလၢတ်ႈ တၢင်းႁူႉတၢင်းႁၼ်ၼႃႇ။ ပိူၼ်ႈဝႃႈ မၢၵ်ႇတႃၵူၼ်းႁဝ်းၼႆႉ မၼ်းမီးသၢမ်လုၵ်ႈဢႃႈ။ မၢၵ်ႇတႃၵူၼ်းႁဝ်း မီးသၢမ်လုၵ်ႈ။ တီႈဢၼ်ၼႆႉ ပိူၼ်ႈႁွင်ႉတႃၼိူဝ်ႉ သွင်ၶွၼ်ၼႆႉ။ ဢၼ်တီႈၼႆႈၼႆႉ ပိူၼ်ႈႁွင်ႉဝႃႈ တႃထေႇဝတႃႇၼႃႇ တႃထိပ်ႉ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ တႃၽီ တႃၽီၼႃႇ။ ၵူၼ်းၵူႈၵေႃႉၼႆႉ မီးသၢမ်တႃ၊ ၼိုင်ႈၵေႃႉၼႆႉ မီးသၢမ်တႃ သၢမ်တႃၵူႈၵေႃႉ။ ၵူၺ်းၵႃႈ တႃၼိူဝ်ႉ တႃၼိူဝ်ႉၼႆႉ ၽႂ်ၵေႃႈႁူႉဝႃႈ မီးသွင်တႃ၊ တႄႇဝႃႈ တႃတီႈၼႃႈၽၢၵ်ႇၼႆႉ ပဵၼ်တႃၸၼ်ႉသုင်။ ပေႃးၶႂ်ႈႁႂ်ႈႁၼ်ၼႆ တွင်ႈၼင်ႈသမႃႇထိ ၼင်ႈတြႃးၼႃႇ။ ပေႃးၼင်ႈတြႃး လပ်းတႃၼႆႉ လပ်းတႃႁႂ်ႈၼႆၼႆႉ တႃတီႈၼႃႈၽၢၵ်ႇၼႆႉ ႁၼ်ၵူႈမဵဝ်းဢႃႈၼႃႇ၊ မၼ်းႁူႉၵူႈမဵဝ်းဢႃႈ၊ မၼ်းႁၼ်ၵူႈမဵဝ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈလႆႈဢဝ်သင်ပိၵ်ႉၼႃႈၽၢၵ်ႇ။ မၢင်ၵေႃႉၵေႃႈ ပဵၼ်မႄႈယိင်းၵေႃႈ ဢဝ်ၶူၼ်ႁူဝ်ပိၵ်ႉၼႃႈၽၢၵ်ႇ ၸိူင်ႉၼႆ ပိူၼ်ႈလႆႈႁဵတ်းၼႃႇ။ ပိူၼ်ႈဝႃႈပိၵ်ႉတႃၼႃႇ။ ၵူၼ်းၸၢႆးၵေႃႈ ပေႃးၶူၼ်ႁူဝ်ပိၵ်ႉၼႃႈၽၢၵ်ႇ ပိူၼ်ႈလႆႈႁဵတ်းၼႃႇ။ ပိူၼ်ႈဝႃႈပိၵ်ႉတႃႁဝ်း။ ဢဝ်မိုဝ်းတၢင်ႇၼႃႈၽၢၵ်ႇၼွၼ်း ပိူၼ်ႈၵေႃႈဢမ်ႇလႆႈႁဵတ်း၊ ဢဝ်မိုဝ်းပိၵ်ႉၼႃႈၽၢၵ်ႇ ပိူၼ်ႈၵေႃႈဢမ်ႇလႆႈႁဵတ်းၼႃႇ၊ ယႃႇပေႁဵတ်းၼႃႇ။ ဢၼ်ၼႆႉ မီးၼႂ်းၵျၢမ်းၼႃႇ၊ ၼႂ်းၵျၢမ်းပိုၼ်းလေႃးၵ ပိူၼ်ႈႁဵတ်းဝႆႉ၊ ပိူၼ်ႈတႅမ်ႈဝႆႉဝႃႈ ယႃႇပေဢဝ်မိုဝ်းတၢင်ႇၼႃႈၽၢၵ်ႇၼႃႇ၊ ယႃႇပေဢဝ်မိုဝ်းပိၵ်ႉၼႃႈၽၢၵ်ႇ၊ ယႃႇပေဢဝ်ၶူၼ်ႁူဝ်ပိၵ်ႉၼႃႈၽၢၵ်ႇ။ မႄႈယိင်းၵေႃႈဢမ်ႇလႆႈပိၵ်ႉ၊ ၵူၼ်းၸၢႆးၵေႃႈဢမ်ႇလႆႈပိၵ်ႉ။ ဢၼ်တီႈၵူၼ်းယိင်းမၢင်ၵေႃႉ ဝႆႉၶူၼ်ႁူဝ်ၶဝ် ႁဵတ်းၸိူင်ႉၼႃႈမႃႉၼၼ်ႉ သူတူၺ်းလူး၊ ၵူၼ်းယိင်းၼႃႈမႃႉၼႆႉ မၼ်းၶိုၼ်ႈယႂ်ႇၵေႃႈ ပေႃးၶူၼ်ႁူဝ်ပိၵ်ႉၼႃႈၽၢၵ်ႇၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ႁေၵေႃႈ မၼ်းပဵၼ်သထေးႁေၵေႃႈ ၼႃႇ။ ၶူၼ်ႁူဝ်ၼႆႉ ပိူၼ်ႈပိၵ်ႉၼႃႈၽၢၵ်ႇ၊ မႄႈယိင်းၵေႃႈယႃႇပေပိၵ်ႉ၊ ၵူၼ်းၸၢႆးၵေႃႈယႃႇပေပိၵ်ႉၼႃႇ။ ဢၼ်ၼႆႉ မၼ်းမီးၼႂ်းၵျၢမ်းဢႃႈ၊ ၼႂ်းၵျၢမ်းပိုၼ်းလေႃးၵ ပိူၼ်ႈတႅမ်ႈဝႃႈ ၶူၼ်ႁူဝ်ယႃႇပေပိၵ်ႉၼႃႈၽၢၵ်ႇ ၼႃႇ။ ၽၢၵ်ႇ ဢီႈသင်ၵေႃႈ မိုဝ်းႁဝ်းၼႆႉၵေႃႈ ပိူၼ်ႈလီတၢင်ႇၼႃႈၽၢၵ်ႇ၊ ယႃႇပေတၢင်ႇၼႃႇ။ ယူႇႁႂ်ႈမႅၼ်ႈမဵဝ်းၼႃႇ ပီႈၼွင်ႉတႆးႁဝ်း ပီႈၼွင်ႉၽူႈထွမ်ႇငိၼ်းႁဝ်းၵူႈၵေႃႉ ႁႂ်ႈပဵၼ်သထေးလူင်ၼႃႇ၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈႁဵတ်းသင်ၶဝ်ႈတေႃႇ ၵေႃႇသင်ႁႂ်ႈမၢၼ် သင်တၼ်းယၢၼ်ၶိုၼ်ႈၼႃႇ။ လုင်းသြႃႇၵေႃႈ ဢွၵ်ႇမႃးတူၺ်းပၼ် မၢႆၽူင်းသူၸဝ်ႈ ၵူႈဝၼ်းၵူႈဝၼ်းၼႃႇ၊ တူၺ်းပၼ်ဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼေႃႈ။ လႄႈၵေႃႈ ပေႃးၶႂ်ႈသိုဝ်ႉသွင်ႇ မႅင်းပူၶမ်းၼႆၵေႃႈ လုင်းသြႃႇၵေႃႈ မီးၶၢႆၶႃႈၼႆႉ မႅင်းပူၶမ်း။ ပိူၼ်ႈပဝ်ႇပဵၼ် 7 ဝၼ်းဝႃႈ၊ ပိူၼ်ႈပဝ်ႇ 7 ဝၼ်း။ ပေႃးပဝ်ႇ 7 ဝၼ်းၼႃႇ ပိူၼ်ႈဢမ်ႇၵႆႉၶၢႆဢႃႈ မႅင်းပူၶမ်းၼႆႉ။ ပိူၼ်ႈဢဝ်တုၵ်ႉထေႇႁိ မမ တုၵ်ႉထေႇႁိ ပိယေႇႁိ မမ ပိယေႇႁိ သင်ႇၼေႇႁံ မမ သင်ႇၼေႇႁံ ဢွင်ႇတေႇဝရႃႇၸ သပ်ႉပ ဢိထိ ပုရိသ ၸိတ်ႉတင်ႇ ပိယံ မမ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ တုၵ်ႉထေႇႁိ မမ တုၵ်ႉထေႇႁိ ပိယေႇႁိ မမ ပိယေႇႁိ သင်ႇၼေႇႁံ မမ သင်ႇၼေႇႁံ ဢွင်ႇတေႇဝရႃႇၸ သပ်ႉပ ဢိထိ ပုရိသ ၸိတ်ႉတင်ႇ ပိယံ မမ ၼႃႇ။ ပိူၼ်ႈပဝ်ႇၸိူင်ႉၼႆၼႆႉ 7 ဝၼ်းဝႃႈ မႅင်းပူၼႆႉၼႃႇ။ ပိူၼ်ႈပဝ်ႇၸိူင်ႉၼႆ 7 ဝၼ်း မိူၼ်ၸဝ်ႈလူင်လၢတ်ႈၼႆႉ ပိူၼ်ႈၼမေႃး တသ်သ သၢမ်ၵမ်း ဝႃႈထႅင်ႈ တုၵ်ႉထေႇႁိ မမ တုၵ်ႉထေႇႁိ ပိယေႇႁိ မမ ပိယေႇႁိ သင်ႇၼေႇႁံ မမ သင်ႇၼေႇႁံ ဢွင်ႇတေႇဝရႃႇၸ သပ်ႉပ ဢိထိ ပုရိသ ၸိတ်ႉတင်ႇ ပိယံ မမ ၼႃႇ။ ပိူၼ်ႈပဝ်ႇ 7 ဝၼ်းဝႃႈ ပိူၼ်ႈပဝ်ႇႁႂ်ႈတဵမ်ႁဵင်ၼၼ်ႉၼႃႇ 7 ဝၼ်းၼႆႉၼႃႇ။ ပေႃးပဝ်ႇ 7 ဝၼ်းၼႃႇ ပိူၼ်ႈၵွႆႈၶၢႆဝႃႈ။ ဢၼ်ၼႆႉပဵၼ်ၵႃႇထႃႇပဝ်ႇမႅင်းပူဢႃႈၼႆႉ ၸဝ်ႈသြႃႇဝႃႈ။ ပိူၼ်ႈပဝ်ႇပဵၼ်ႁဵင်ဢႃႈ၊ ပိူၼ်ႈပဝ်ႇၵူႈဝၼ်း ၵူႈဝၼ်း 7 ဝၼ်းၼႃႇ ႁႂ်ႈလႆႈတဵမ်ႁဵင်။ ပေႃးတဵမ်ႁဵင်ဢႃႈၼႆႉ ပိူၼ်ႈဝႃႈပဝ်ႇ 7 ဝၼ်းၼႃႇ ဢဝ်မႃးၶၢႆၼႆႉ။ ပေႃးၽႂ်ၶႂ်ႈသွင်ႇ မႅင်းပူၶမ်းၵေႃႈမီး၊ ပေႃးၽႂ်ၶႂ်ႈသွင်ႇ တေႃႇငိုၼ်းတေႃႇၶမ်းၼႆၵေႃႈမီး၊ ပေႃးၽႂ်ၶႂ်ႈသွင်ႇ ၽီပႃႉငိုၼ်း ၽီပႃႉၶမ်းၼႆၵေႃႈမီး။ ၽီပႃႉငိုၼ်း ၽီပႃႉၶမ်းၼႆႉ ဢၼ်ယႂ်ႇမူတ်းဢႃႉ ၵေႃႈၸႃႉလဵၵ်ႉၼႆႉ ၸႃႉလဵၵ်ႉၼႆႉ 1 သူႇ 1200 ၼႃႇ၊ ဢၼ်ယႂ်ႇၸႃႉသူႇ 1500 ၼႆႉမူတ်းဢႃႉ။ ၵိုတ်းဢၼ်လဵၵ်ႉ ၵိုတ်းၸႃႉလဵၵ်ႉ ၸႃႉလဵၵ်ႉၼႆႉ 1 သူႇ 1200 ၼႃႇ။ ပေႃးၽႂ်ၶႂ်ႈလႆႈၵေႃႈ လၢတ်ႈမႃး လုင်းသြႃႇတေသူင်ႇပၼ်ထိုင်တီႈဢႃႉ။ 1 သူႇၼႆႉ 1200 ၼႃႇ။ ၽီပႃႉငိုၼ်း ၽီပႃႉၶမ်း လႆႈပႃးၵႃႇထႃႇဝႆႈၸွမ်းၼႃႇ။ ၽီပႃႉငိုၼ်း ၽီပႃႉၶမ်းၼႆႉလီ လူဝ်ႇမီးၵူႈၵေႃႉၼႃႇ။ ဢၼ်မိူင်းၶႄႇၵေႃႈပိူၼ်ႈမီး၊ မိူင်းဢိၼ်းတီးယႃးၵေႃႈပိူၼ်ႈမီး၊ မိူင်းထႆး မိူင်းၵွၵ်ႇၵေႃႈပိူၼ်ႈမီး၊ မိူင်းၼေႇပၢၼ်းၵေႃႈပိူၼ်ႈမီး၊ မိူင်းတိပႅတ်ႉၵေႃႈပိူၼ်ႈမီး၊ ပိူၼ်ႈမီးၵူႈမိူင်းဢႃႉ ၽီပႃႉငိုၼ်း ၽီပႃႉၶမ်းၼႆႉ။ တႆးႁဝ်းၼၼ်ႉၼႃႇ တႆးႁဝ်းၼႆႉ တေႃႈလဵဝ်တႄႉမီးယဝ်ႉဢႃႉ။ ပီႈၼွင်ႉမိူင်းသူႈၵေႃႈသိုဝ်ႉမိူဝ်း၊ ပီႈၼွင်ႉတၢင်ႉယၢၼ်းၵေႃႈသိုဝ်ႉမိူဝ်း၊ ပီႈၼွင်ႉၵျွၵ်ႉမႄးၵေႃႈသိုဝ်ႉမိူဝ်းၼႃႇ၊ ပီႈၼွင်ႉယၢင်ႇၵုင်ႇၵေႃႈသိုဝ်ႉမိူဝ်း။ တႆးဢိူဝ်ႈ ယၢင်ႇၵုင်ႇၼႆႉ ပဵၼ်တႆးဢိူဝ်ႈ၊ ၶဝ်မႃးသိုဝ်ႉမိူဝ်းၼႆႉ ၶဝ်ပဵၼ်တႆးဢိူဝ်ႈၼႃႇ၊ ၶဝ်မႃးသိုဝ်ႉမိူဝ်းၵႂႃႇ ပီႈၼွင်ႉတႆးယၢင်ႇၵုင်ႇ။ ပီႈၼွင်ႉတႆးႁဝ်း လႄႈဝႃႈ သိုဝ်ႉမိူဝ်းၼမ်ဢႃႉ ဢဝ်လုင်းသြႃႇဢဝ်မႃးၶၢႆၼႆႉ သူႇယႂ်ႇၵေႃႈသိုဝ်ႉမိူဝ်း၊ သူႇယႂ်ႇပဵၼ်သွၵ်ႇၼႆႉၼႃႇ၊ မီးပဵၼ်သွၵ်ႇၼႆႉ ၶဝ်သိုဝ်ႉမိူဝ်း၊ ၶဝ်သိုဝ်ႉမိူဝ်း မိူဝ်းႁွတ်ႈမိူင်းတႆးႁဝ်းဢႃႉ ၵမ်းပႆၵေႃႈ ၶဝ်မိူဝ်းၵမ်းၼႆႉ ပေႃးတေလႆႈပဵၼ်သထေးဢႃႉ။ မိူင်းတႆးႁဝ်း တေပဵၼ်သထေးဢႃႉ ၵမ်းၼႆႉတႄႉ ၼႂ်းၵႃႈၼႃႈၼႆႉ မိူင်းတႆးႁဝ်း တေပဵၼ်သထေး ယူႇလီၵိၼ်ဝၢၼ် မီးငိုၼ်းမီးၶမ်းၼမ်ဢႃႉ ၼႂ်းၵႃႈၼႃႈတႄႉၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ်ၶႃႈ ၼႃႇ ၶွပ်ႈၸႂ်ၵူႈၵေႃႉ တီႈၵူတ်းၼိဝ်ႉမိုဝ်းပၼ်ၼမ်ၼမ်ၼႃႇ။ ၵူတ်းႁူဝ်ၸႂ်ၵေႃႈလႆႈ ၵူတ်းၼိဝ်ႉမိုဝ်းၵေႃႈလႆႈၼႃႇ ၶွပ်ႈၶုၼ်းၶႃႈ။ ၼႆႉၵေႃႈ တူၺ်းထႅင်ႈ 0613734299 ဢၼ်ၼၼ်ႉမၼ်းလီၶႃႈၼေႃႈ။ 0617786254 ဢၼ်ၼႆႉတႄႉလီ။ 095116363526 ဢၼ်ၼႆႉလီ။ 09444264269813 ဢၼ်ၼႆႉတႄႉမၼ်းလီ ၼၼ်ႉလီၶႃႈ။ လုၵ်ႈၸဝ်ႈၼႃး လုၵ်ႈၸဝ်ႈၼႃးႁၵ်ႉပေႃႈၼႃႇ လုၵ်ႈၸဝ်ႈၼႃးႁၵ်ႉပေႃႈ။ 0851738305 ဢၼ်ၼႆႉမၼ်းလီၶႃႈ။ 0851738305 ဢၼ်ၼႆႉမၼ်းလီ ဢၼ်ၼႆႉတႄႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ၸႂ်ႉဢၼ်လီလီၼႆႉ ပေႃးၸႂ်ႉမၢႆၽူင်းၵေႃႈ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈယႃႇပေၸႂ်ႉ။ သူၸဝ်ႈ ၼႃႇ ယွၼ်းပဵၼ်တႆးၵေႃႉလုင်းသြႃႇလႄႈ ပေႃးယွၼ်းပဵၼ်တႆးၵေႃႉလုင်းသြႃႇ ၼႃႇ ၵေႃႈသူ တေလႆႈတူၺ်းၵူႈဝၼ်းၵူႈဝၼ်းၼႃႇ ၽွမ်ႉၵၼ်မႃးယွၼ်းပဵၼ်တႆးၵေႃႉလုင်းသြႃႇလႄႈ မိူဝ်ႈလဵဝ်ၼႆႉ ပဵၼ်တႆးၵေႃႉလႆႈဢႃႉၼႃႇ။ 0951163256 ၼႃႇ ၼႆႉတႄႉ တူဝ်ငိုၼ်းမီးၵႃႈလႂ် ၼႃႇ ဢဝ်ၸႂ်ႉၵႂႃႇလႆႈၼႃႇ ၸႂ်ႉၵႂႃႇလႆႈ လႆႈယူႇၼႃႇ ၸႂ်ႉလႆႈယူႇ ၸႂ်ႉလႆႈၶႃႈ။ 094442669831 ဢၼ်ၼႆႉလၢတ်ႈဢဝ်မႃးၵႃႈ မၼ်းလီ 81 ၵေႃႈဢမ်ႇလီ 13 ၵေႃႈဢမ်ႇလီ ၼႆႉၼႃႇ 094442 69813 ဢၼ်ၼႆႉမၼ်းလီၶႃႈ။ ဢၼ်ၼႆႉႁမ်ႉ 0620325587 ဢၼ်ၼႆႉၵေႃႈဢမ်ႇလီ 02 03 ၼႃႇ ပိူၼ်ႈလီၸႂ်ႉ ဢဝ်ပႅတ်ႈႁႂ်ႈၼႃႇ မၼ်းမီးငိုၼ်းၶႃႈ ဢၼ်ၼႆႉတႄႉ မၼ်းမီးငိုၼ်းႁႂ်ႈတူဝ် ဢဝ်ပႅတ်ႈႁႂ်ႈလႃႈၼႃႇ ဢဝ်ပႅတ်ႈႁႂ်ႈ 0817654181 ဢၼ်ၼႆႉၵေႃႈဢမ်ႇလီၶႃႈ။ 7667 ၼႆႉ မူၺ်ႉလူင်ဢႃႈ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း 7667 ၼႆႉ 1881 ၼႆႉ ႁဝ်းၸွႆႈပိူၼ်ႈ ႁဝ်းၶဵတ်းၵျေးၸူးတီႈပိူၼ်ႈ ပိူၼ်ႈႁူႉၵျေးၸူးႁဝ်း ၺႃးပႅတ်ႉၺႃးလႅၼ်ၼႃႇ 1881 ၼႆႉၼႃႇ။ ဢၼ်ၼႆႉသမ်ႉ ႁႅင်းလႅင်းမႂ်ႇ ႁႅင်းလႅင်းမႂ်ႇ 0992391178 ဢၼ်ၼႆႉလီယူႇၶႃႈ ၼႆႉလီယူႇ။ 0926218760 1 ဢၼ်ၼႆႉဢမ်ႇလီၶႃႈ။ 76 ၵေႃႈဢမ်ႇလီ 18 ၵေႃႈဢမ်ႇလီ 01 ၵေႃႈဢမ်ႇလီၶႃႈ ၼႃႇ။ 0949912659 ဢၼ်ၼႆႉဢမ်ႇလီ မၼ်းမီး 12 ဢႃႇ 1221 မၼ်းလီ။ 0623706566 ဢၼ်ၼႆႉဢမ်ႇလီ 37 ၼႃႇ 70 ဢၼ်ၼႆႉမၼ်းလီၶႃႈ။ 08288 79625 ဢၼ်ၼႆႉလီ။ 094554497604 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ။ မၼ်းမီး 76 ဢႃႈ 76 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ 76 ၼႆႉၼႃႇ။ ၺႃးၽေး 76 67 ၼႆႉ ဢမ်ႇလီလႃးလႃး 60 ၵေႃႈဢမ်ႇလီ 04 ၵေႃႈဢမ်ႇလီၼႃႇ။ ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ ၼႂ်းယၢမ်းလႆႈ 10 မူင်းဢႃႈၼႃႇ မႃးၽူပ်ႉၵႂႃႇႁူပ်ႉၵၼ်ထႅင်ႈၼေႃႈၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ ပေႃးၽႂ်သိုဝ်ႉမၢႆၽူင်း တီႈလုင်းသြႃႇၼႆႉ တေထႅမ်ပၼ်ၼႆႉ သိုဝ်ႉ 8789 ၼႃႇ မၢႆၽူင်းသထေးၼႃႇ ထႅမ်ပၼ်ၵူႈၵေႃႉ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ။ ပေႃးသိုဝ်ႉမၢႆၽူင်း တီႈလုင်းသြႃႇၼႆႉ တေထႅမ်သိုဝ်ႉပၼ်ၼိုင်ႈတူဝ်ၼႃႇ။ ပေႃးၶႂ်ႈသိုဝ်ႉသိူဝ်ႈၵေႃႈလႆႈၼႃႇ ၶႂ်ႈသိုဝ်ႉသိူဝ်ႈၵေႃႈလႆႈ တေသူင်ႇပၼ်ထိုင်တီႈၼႃႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ႁၢင်ႈလီၵိုၵ်းပိုၼ်း ယူႇလီမီးငိုၼ်း ႁဵတ်းၵၢၼ်ႁႃငိုၼ်း ႁႂ်ႈမီးၼမ်ၼမ် ႁႂ်ႈပဵၼ်သထေးလူင် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၼႃႇ ႁႂ်ႈမီးပႃႇရမီႇ ႁႂ်ႈမီးၵုသူဝ်ႇ ႁႂ်ႈမီးပိင်ႇၺႃႇ တူဝ်ႈတွၼ်း ၵူႈဝၼ်းၵူႈဝၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။